သုင်ၶႃႈ ပဵၼ်ၶေႃႈမၢႆပွႆႇသဵင် ႁွင်ႈၵၢၼ်ၶၢဝ်ႇမႄႈၶွင်ၶဝ် လိူၼ်ၸုၼ်ႇ ဝၼ်းထီႉ 27 ဝၼ်းၸၼ် မိူဝ်ႈၼႆႉ တေလႆႈထွမ်ႇငိၼ်းတွၼ်ႈၶၢဝ်ႇ ဢၼ်ပဵၼ် ၼႂ်းၸိုင်ႈတႆး ၸတ်းႁဵတ်းပၢင်ၸုတ်ႇၽဝ်ယႃႈမဝ်းၵမ်။ တီႈသဵၼ်ႈတၢင်းလူင်ဝဵင်းဢွင်ႇပႃးၼၼ်ႉ သိုၵ်းမၢၼ်ႈယွၼ်းငိုၼ်းႁႅင်း ယွၼ်ႉႁွႆးမိုဝ်း SYM UG လႄႈ ၶႃႈႁပ်ႉၵၢၼ်သိုၵ်းမၢၼ်ႈ ပလိၵ်ႈယႄးသွင်ၵေႃႉလူႉတၢႆ။ တီႉၺွပ်းလႆႈၸုမ်းၸိူဝ်းလႄႇႁႃလဵၼ်ႈၵိၼ်ၵူၼ်းမိူင်း လွင်ႈတူင်ႉၼိုင်ၵၢၼ်သိုၵ်း တီႈၸႄႈဝဵင်းႁူဝ်ပူင်း တိူဝ်းၼမ်လိူင်ႇမႃး။ ဢိၵ်ႇပႃးၶၢဝ်ႇၼႂ်းမိူင်းတႆးလႄႈ ၶၢဝ်ႇတၢင်ႇတီႈ ၸိူဝ်းၼႆႉ တေလႆႈထွမ်ႇငိၼ်းယူႇၶႃႈ။ တပ်ႉၸုမ်းၸၢဝ်းၶိူဝ်းယိပ်းၵွင်ႈၵၢင်ႇၼႂ်းမိူင်းတႆး ဢၼ်ပဵၼ်တပ်ႉသိုၵ်း SSPP SSA၊ UWSA၊ RCSS SSA လႄႈ ၸုမ်းသိုၵ်းယိုတ်းမိူင်း စကစ ၶဝ်ၸိူဝ်းၼႆႉ ၸတ်းႁဵတ်းပၢင်ၸုတ်ႇၽဝ်ယႃႈမဝ်းၵမ် ၼႂ်းဝၼ်းတိုၵ်းတေႃးယႃႈမဝ်းၵမ် ဢၼ်တူၵ်းမႅၼ်ႈလိူၼ်ၸုၼ်ႇ ဝၼ်းထီႉ 26 ၼၼ်ႉ ဝႃႈၼႆ။ ယႃႈမဝ်းၵမ်ၸိူဝ်းဢၼ်ၸုတ်ႇၽဝ်ၵႂႃႇၸိူဝ်းၼၼ်ႉၵေႃႈ ပဵၼ်ယႃႈမဝ်းၵမ်ဢၼ်တိုဝ်ႉလႆႈမႃးၼႂ်းပိုၼ်ႉတီႈသေ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ၸတ်းႁဵတ်းပၢင်ၸုတ်ႇၽဝ် တီႈငဝ်ႈငုၼ်းဝၢၼ်ႈႁႆးလႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးတႄႉ ၸတ်းႁဵတ်းတီႈလွႆၵေႃႇဝၼ်း ဝႃႈၼႆ။ ၼႂ်းၶၢဝ်းတၢင်းပီၼႆႉ ယူႇတီႈတပ်ႉသိုၵ်းၸိုင်ႈတႆး တီႉမတ်ႉလႆႈၵူၼ်းၵႃႉၶၢႆယႃႈမဝ်းၵမ် 21 ၵေႃႉလႄႈ လူတ်ႉၵႃးတၢင်ႇယႃႈမဝ်းၵမ် ၸဵတ်းလမ်း ဝႃႈၼႆဝႆႉၶႃႈ။ တပ်ႉသိုၵ်း UWSA တႄႉ ၸတ်းႁဵတ်းပၢင်ၸုတ်ႇၽဝ်ယႃႈမဝ်းၵမ် တီႈၸႄႈဝဵင်းပုင်ႇပႃႇၶႅမ်သေ ၼႂ်းၶၢဝ်းတၢင်း 1 ပီၼႆႉ တီႉမတ်ႉလႆႈၵူၼ်းၵႃႉၶၢႆယႃႈမဝ်းၵမ် 19 ၵေႃႉ၊ လူတ်ႉၶိူင်ႈ 11 လမ်း ဢိၵ်ႇတင်းၵွင်ႈၵၢင်ႇလၢၵ်ႈၼၢၵ်ႈထႅင်ႈတင်းၼမ် ဝႃႈၼႆဝႆႉၶႃႈ။ ၶွင်ႇသီႇသိုၵ်းမၢၼ်ႈယိုတ်းမိူင်းတႄႉ ၸတ်းႁဵတ်းပၢင်ၸုတ်ႇၽဝ်ယႃႈမဝ်းၵမ်ၵႂႃႇတီႈ ဝၢင်းပွႆႇႁူင်းၾႆးမိၼ် ဢၼ်မီးတီႈဝဵင်းလူင်တူၼ်ႈတီး ၸႄႈမိူင်းတႆးပွတ်းၸၢၼ်း ၼင်ႇၵူႈပီၼၼ်ႉ ဝႃႈၼႆၶႃႈ။ သိုၵ်းမၢၼ်ႈတင်းပလိၵ်ႈယႄး ပႆလၢၼ်ႇ ဢၼ်မီးတီႈသဵၼ်ႈတၢင်းလူင် ၸႄႈဝဵင်းပၢင်တြႃး တိတ်းတေႃႇဝႆႉတင်း ဝဵင်းဢွင်ႇပၢၼ်း ယွႃႇငၢၼ်ႇ ပၢင်တြႃးၼၼ်ႉ ယွၼ်းငိုၼ်းတီႈပေႃႈမႄႈၵူၼ်းမိူင်း ၸိူဝ်းၶီႇထေႃႇၶီႇၵႃး လတ်းၽၢၼ်ႇၵႂႃႇၼၼ်ႉ ၼိုင်ႈလမ်းလႂ် လႆႈပၼ် 10,000 ထိုင် 30,000 ဝႃႈၼႆ။ ပေႃႈမႄႈၵူၼ်းမိူင်း ၸိူဝ်းလတ်းၽၢၼ်ႇၵႂႃႇမႃး တီႈသဵၼ်ႈတၢင်းဢၼ်ၼႆႉၵေႃႈ ပဵၼ်ၵူၼ်းမိူင်း ၸိူဝ်းဢၼ်တေႃႉတၢင်ႇၵုၼ်ႇလိပ်း ၽၵ်းယိူဝ်ႈၼၢင်းၶဵဝ် တၢင်းဝဵင်းယွႃႇငၢၼ်ႇ တၢင်ႇၶၢႆတၢင်ႇတီႈတၢင်ႇဝဵင်းၼၼ်ႉလႄႈ ဢၼ်သိုၵ်းမၢၼ်ႈၶဝ် ပႆယွၼ်းၵိၼ်ငိုၼ်းၸိူဝ်းၼႆႉၼႆႉ ပဵၼ်ဢၼ်ထူပ်းတၢင်းယၢပ်ႇၽိုတ်ႇတႄႉတႄႉၼႆၶႃႈ။ လိူဝ်သေၼၼ်ႉဢမ်ႇၵႃး သိုၵ်းမၢၼ်ႈ ၸိူဝ်းဢၼ်ပႂ်ႉတီႈလၢၼ်ႇတီႈၵဵတ်ႉၼၼ်ႉ ပေႃးပဵၼ်လူတ်ႉၵႃးတၢင်ႇမႃး ၶိူင်ႈၶူဝ်း ၶဝ်ႈၼမ်ႉတၢင်းၵိၼ် တႃႇၸွႆႈထႅမ်ၵူၼ်းပၢႆႈၽေးသိုၵ်း ၸိူဝ်းထူပ်းတၢင်းယၢပ်ႇ ၼႂ်းၸႄႈဝဵင်းယွႃႇငၢၼ်ႇၼႆႉ ဢမ်ႇပၼ်လတ်းၽၢၼ်ႇသေဢမ်ႇၵႃး ၸႂ်ႉဝၢႆႇႁူဝ်လူတ်ႉႁူဝ်ၵႃး ပွၵ်ႈၶိုၼ်းတၢင်းလင်ၵွၼ်ႇ ဝႃႈၼႆၶႃႈ။ လၢၼ်ႇၵဵတ်ႉဢၼ်ၼႆႉၵေႃႈ သိုၵ်းမၢၼ်ႈၶဝ်ပိုတ်ႇမႃး မိူဝ်ႈမီးလွင်ႈၶဵင်ႈၶႅင်ၵၢၼ်သိုၵ်း တင်းၸုမ်းယိပ်းၵွင်ႈၵၢင်ႇ ၼႂ်းပိုၼ်ႉတီႈ မိူဝ်ႈလိူၼ်ဢေႇပရႄႇၼၼ်ႉ ဝႃႈၼႆၶႃႈ။ SYM UG ပိုၼ်ၽၢဝ်ႇမႃးဝႃႈ လွင်ႈမၢၵ်ႇတႅၵ်ႇ ၼႂ်းၵၢင်ဝဵင်းလူင်တူၼ်ႈတီး ဢၼ်ပဵၼ်ၵႂႃႇမိူဝ်ႈဝၼ်းထီႉ 24 လိူၼ်ၸုၼ်ႇၼၼ်ႉ ပလိၵ်ႈယႄးသွင်ၵေႃႉ မၢတ်ႇၸဵပ်းႁၢဝ်ႈႁႅင်းသေဢမ်ႇၵႃး ႁူဝ်သိုၵ်းလူင်ၽၢႆႇယႄးပလိၵ်ႈၵေႃႉၼိုင်ႈ ယႄးၸၼ်ႉဢွၼ်ႇၵေႃႉၼိုင်ႈ လူႉတၢႆၵႂႃႇ ဝႃႈၼႆၶႃႈ။ SYM UG သိုပ်ႇလၢတ်ႈဝႆႉထႅင်ႈဝႃႈ လွင်ႈမၢၵ်ႇတႅၵ်ႇဢၼ်ၼႆႉၵေႃႈ SYM UG တင်ႈၸႂ်ႁၢင်ႈႁႅၼ်း ႁဵတ်းသၢင်ႈတိုၵ်းတေႃးတေႃႇ စကစ သေ ထႅင်ႈပိူင်ၼိုင်ႈၵေႃႈ လႆႈႁၢင်ႈႁႅၼ်းႁႂ်ႈၶိုတ်းတၼ်း ၵွၼ်ႇၶဵမ်ႁူဝ်ၼႃႈသိုၵ်းယိုတ်းမိူင်း သူဝ်းဝိၼ်း ပႆမႃးထိုင်တီႈဝဵင်းလူင်တူၼ်ႈတီးၼၼ်ႉလႄႈ ၵဵင်ႇၸႂ်ယွမ်းၼွမ်းထိုင်ပေႃႈမႄႈၵူၼ်းမိူင်း ဢၼ်ႁႂ်ႈလႆႈတူၵ်းၸႂ်ၵႂႃႇ ဝႃႈၼႆယူႇ။ လိူဝ်သေၼၼ်ႉ SYM UG လၢတ်ႈပႃးၼႂ်းၶေႃႈပိုၼ်ၽၢဝ်ႇၼၼ်ႉဝႃႈ မိူဝ်းၼႃႈမႃးၵေႃႈ တေၸၢင်ႈမီးလွင်ႈတိုၵ်းတေႃးတေႃႇသိုၵ်းမၢၼ်ႈယိုတ်းမိူင်းမႃးထႅင်ႈလႄႈ ၶႂ်ႈတုၵ်းယွၼ်းႁႂ်ႈပေႃႈမႄႈၵူၼ်းမိူင်း ႁူမ်ႈမိုဝ်းၸွမ်းလႄႈ ငိူင်ႉဝႄႈၽေးၶဵၼ် ဝႃႈၼႆ။ SYM UG ၼႆႉ တႄႇၶွတ်ႇၽွၼ်းမႃး မိူဝ်ႈပီ 2022 ၼႂ်းဝၼ်းထီႉ 4 လိူၼ်မေႇသေ ၽူႈၶဝ်ႈၸုမ်းၵူႈၵေႃႉၼႆႉ ယၢမ်ႈၶိုၼ်ႈပၢင်သွၼ်သိုၵ်းယဝ်ႉတူဝ်ႈလႄႈ ၽၢႆႇႁၢင်ႈမၢၵ်ႇတႅၵ်ႇယဝ်ႉတူဝ်ႈလီငၢမ်း ဝႃႈၼႆဝႆႉၶႃႈ။ ဝၼ်းထီႉ 24 လိူၼ်ၸုၼ်ႇၼၼ်ႉ ၼႂ်းၸိုင်ႈတႆးပွတ်းႁွင်ႇ မုၵ်ႉၸုမ်းၸိူဝ်းဢၼ်ၸႂ်ႉယႃႈလိုမ်းသေ ယွၵ်ႇလႅၼ်တီႈၵူၼ်းဝၢၼ်ႈၵူၼ်းမိူင်းၼၼ်ႉ ပီႈၼွင်ႉၼႂ်းပိုၼ်ႉတီႈဝဵင်းတၢင်ႉယၢၼ်းၶဝ် တီႉမတ်ႉလႆႈ ႁူမ်ႈသဵင်ႈ 17 ၵေႃႉ တင်းၶိူင်ႈမိုဝ်းၶိူင်ႈယႃ ဢၼ်ၶဝ်ၸႂ်ႉသေ ယွၵ်ႇလႅၼ်ပိူၼ်ႈၼၼ်ႉ ဝႃႈၼႆၶႃႈ။ ၵူၼ်းၸိူဝ်းၼႆႉ ပဵၼ်ၵူၼ်းဢၼ်လႄႇၵႆႉႁႃလႅၵ်ႈငိုၼ်း လႅၵ်ႈၾူင်း ဢမ်ႇၼၼ် သိုဝ်ႉၾူင်းၵဝ်ႇၾူင်းယွၵ်ႇ ၸွမ်းမူႇဝၢၼ်ႈ ၼႂ်းၸိုင်ႈတႆးပွတ်းႁွင်ႇၼၼ်ႉသေ လႅၼ်ၶၢႆၶႅပ်းဝႆႉထီႇ တင်းၸႂ်ႉယႃႈယႃယွၵ်ႇလႅၼ် ဢဝ်ငိုၼ်းတီႈပေႃႈမႄႈၵူၼ်းမိူင်း တင်းၼမ်တင်းလၢႆဝႆႉ ဝႃႈၼႆၶႃႈ။ ၵမ်ႈၼမ် ပဵၼ်ၼႂ်းၼႃႈတီႈဝဵင်းလူင်လႃႈသဵဝ်ႈလႄႈ သီႇပေႃႉသေ ၵူၼ်းၸိူဝ်းဢၼ်ၺႃးယႃႈယႃၶဝ်ၼၼ်ႉ တေငဝ်ငိူဝ်ႈ ဢမ်ႇႁူႉတူဝ်သင်သေ ထုၵ်ႇလၵ်ႉဢဝ် လႅၼ်ဢဝ် ၶူဝ်းၶွင်ငိုၼ်းၶမ်း ဢၼ်မီးၵႃႈၶၼ်ယႂ်ႇၼမ်ၵႂႃႇ ဝႃႈၼႆၶႃႈ။ ၵူၼ်းယွၵ်ႇလႅၼ်ၸိူဝ်းၼႆႉ တေလုၵ်ႉမႃးတၢင်းဝဵင်းယၢင်ႇၵုင်ႇ တၢင်းတႂ်ႈပုၼ်ႉသေ မႃးႁႃယွၵ်ႇလႅၼ်ၵိၼ် ၼႂ်းပိုၼ်ႉတီႈၸၢဝ်းၶိူဝ်း။ ယၢမ်းတေႃႈလဵဝ်ၼႆႉ မီးပီႈၼွင်ႉဝၢၼ်ႈႁူၺ်ႈၵူင် ၸႄႈဝဵင်းတၢင်ႉယၢၼ်း ႁူမ်ႈၵၼ်တီႉမတ်ႉတူဝ်ဝႆႉလႄႈ လွင်ႈတၢင်းသပ်းသေး ဢၼ်ပဵၼ်ၼႂ်းပိုၼ်ႉတီႈတႄႉ တိုၵ်ႉၶတ်းၸႂ်တိတ်းတေႃႇတင်းၵူၼ်းဝၢၼ်ႈၼႂ်းပိုၼ်ႉတီႈဝႆႉ ဝႃႈၼႆ။ တီႈသဵၼ်ႈတၢင်းလူင်ၼႂ်းၵႄႈၸႄႈဝဵင်းပၢင်လူင် တင်းၸႄႈဝဵင်းႁူဝ်ပူင်းၼၼ်ႉ တပ်ႉသိုၵ်းၸၢဝ်းၶိူဝ်းလၢႆမူႇလၢႆၸုမ်း တူင်ႉၼိုင်ၵႂႃႇမႃး ဢိူမ်ႈၸမ်ၵၼ်ႁႅင်းၼႃႇလႄႈ ႁဵတ်းႁႂ်ႈၵူၼ်းမိူင်းတူၵ်းၸႂ်ၵူဝ်ႁႄဝႆႉဝႃႈၼႆ။ တပ်ႉၸုမ်းဢၼ်တူင်ႉၼိုင်ဝႆႉယူႇၼႂ်းယၢမ်းလဵဝ်ၼႆႉ တေပဵၼ်တပ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA၊ တပ်ႉသိုၵ်းၸိူဝ်ႉၸၢတ်ႈပဢူဝ်း PNO PNA လႄႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဝႃႈၼႆၶႃႈ။ လိူဝ်သေၼၼ်ႉ တီႈဢိူင်ႇၸွၵ်ႉတႆးၼႆႉ တပ်ႉၸုမ်း RCSS/SSA တေဢဝ်တီႈယူႇဝႆႉသေ တီႈႁိမ်းဝႃႈၼၼ်ႉတႄႉ တေမီး PNO PNA ဢဝ်တီႈယူႇတူင်ႉၼိုင်ၵၢၼ်သိုၵ်းဝႆႉဝႃႈၼႆ။ ဢိင်ၼိူဝ်လွင်ႈတၢင်းဢၼ်သိုၵ်းၸၢဝ်းၶိူဝ်းလၢႆမူႇလၢႆၸုမ်း တူင်ႉၼိုင်ၵႂႃႇမႃး ဢိူမ်ႈၸမ်ၵၼ်ၼႆႉသေ ၽူႈၶၢၼ်ပၢၵ်ႇတပ်ႉသိုၵ်းၸိူဝ်ႉၸၢတ်ႈပဢူဝ်း PNO PNA လၢတ်ႈဝႃႈ ၼင်ႇႁိုဝ်တေဢမ်ႇမီးပၼ်ႁႃ ပတိၶၢတ်ႈၵၢၼ်သိုၵ်းၵိူတ်ႇၶိုၼ်ႈမႃးၼၼ်ႉ လႆႈတူၺ်းသေႁဵတ်းသၢင်ႈၵႂႃႇမႃးယူႇဝႃႈၼႆ။ ၵဵဝ်ႇၵပ်းလွင်ႈၼႆႉသေ တိတ်းတေႃႇၵပ်းသိုပ်ႇတေႃႇ ၽူႈမီးပုၼ်ႈၽွၼ်းတပ်ႉသိုၵ်းတႆး သွင်မူႇသွင်ၸုမ်းသေတႃႉ ဢမ်ႇပႆႇမီးလွင်ႈတုမ်ႉတွပ်ႇသင်ၶိုၼ်းဝႃႈၼႆၶႃႈ။ တႄႇဝၼ်းထီႉ 26 လိူၼ်ၸုၼ်ႇ ၵူၼ်းမိူင်းဢၼ်တေၶဝ်ႈဝဵင်းတူၼ်ႈတီးၼႆႉ ပေႃးဢမ်ႇပႃးမၢႆၾၢင် မၢတ်ႈပုင်ႇတိၼ်လႄႈ မၢႆႁူဝ်လူတ်ႉၶိူင်ႈၼႆၸိုင် လၢၼ်ႇၵဵတ်ႉတိၵ်းသိုၵ်းၶဝ်ပႂ်ႉယူႇၼႆ ၶိုၼ်းႁႂ်ႈဝၢႆႇပွၵ်ႈလင်ၶိုၼ်းၼႆ ၵူၼ်းမိူင်းပိုၼ်ႉတီႈၶဝ်လၢတ်ႈၼင်ႇၼႆ။ တီႈတၢင်းၶဝ်ႈဝဵင်းတူၼ်ႈတီးၼႆႉ သိုၵ်းမၢၼ်ႈ ပလိၵ်ႈ ယႄး ထူၺ်ႈဢူၵ်းလႄႈ လဝၵ ၶဝ်ႁူမ်ႈႁွမ်းပႂ်ႉ မီးဝႆႉသီႇတီႈၼႆၶႃႈ။ ယူႇတီႈႁွင်ႈၵၢၼ်ၽၢႆႇၽွင်းငမ်း ၵုပၽၢႆႇၸႄႈဝဵင်းတူၼ်ႈတီး ပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 25 လိူၼ်ၸုၼ်ႇ ပူၼ်ႉမႃးၼႆႉဝႃႈ တေတႄႇထတ်းမၢႆၾၢင် မၢတ်ႈပုင်ႇတိၼ် ဝႂ်ၵမ်ႉ လွင်ႈသမ်ႉၶူဝ်ႇဝိတ်ႉယဝ်ႉ သၢမ်ပွၵ်ႈလႆႈ၊ လွင်ႈတိုဝ်းမၢႆႁူဝ်လူတ်ႉၶိူင်ႈ ႁုတ်ႉသၢႆၵၢင်းတႅတ်ႈတေႃးလႆႈ ၸဵမ်ၸိူဝ်းၼႆႉဝႃႈၼႆၶႃႈ။ ပေႃးဢမ်ႇပႃးမၢႆၾၢင်သေ ထွင်ႈထဵဝ်းၵႂႃႇမႃးၼႆၸိုင် တေဢဝ်ဢယေးၼင်ႇပၵ်းပိူင်မီးဝႆႉထႅင်ႈဝႃႈၼႆ။ ၶေႃႈၵႂၢမ်းသိုၵ်းမၢၼ်ႈလၢတ်ႈဝႃႈ ပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းၼႂ်းပီ 2023 ၼႆႉ တေပဵၼ်ပၢင်လိူၵ်ႈတင်ႈ ၽဵင်ႇပဵင်းတြႃး ဢၼ်ဝႃႈၼၼ်ႉ ဢမ်ႇပဵၼ်လႆႈၼႆ ၵေႃႉပဵၼ် ထေႃးမတ်ႉ ဢႅၼ်ႇတရူး ၽူႈတၢင်ႇၽိုၼ်လိၵ်ႈႁၢႆးငၢၼ်းလပ်ႉလွင်ႈ ၵဵဝ်ႇၵပ်းသုၼ်ႇလႆႈသုၼ်ႇပဵၼ်ၵူၼ်းမိူင်းမၢၼ်ႈ လၢတ်ႈၵႂႃႇမိူဝ်ႈဝၼ်းၽတ်းပူၼ်ႉမႃးၼၼ်ႉၼႆၶႃႈ။ ၶေႃႈၵႂၢမ်းဢၼ်သိုၵ်းမၢၼ်ႈပိုၼ်ၽႄႈလၢတ်ႈဝႃႈ ႁႂ်ႈၵမ်ႉထႅမ်ၶဝ်ႈတၢင်းၵၢၼ် လွင်ႈသိုၵ်းမၢၼ်ႈဢုပ်ႉပိူင်ႇယူႇၼႆႉၵေႃႈ ဢမ်ႇထုၵ်ႇလီယုမ်ႇၼႆ ထေႃးမတ်ႉ ဢႅၼ်ႇတရူး တိုၵ်းသူၼ်းထိုင် ၼွၵ်ႈမိူင်းပႃးထႅင်ႈၼင်ႇၼႆ။ မိူဝ်ႈလဵဝ် သိုၵ်းမၢၼ်ႈတိုၵ်ႉၶတ်းၸႂ်ႁဵတ်းႁႂ်ႈပဵၼ် လူင်ပွင်ၸိုင်ႈၶဝ်ႈတၢင်းၵၢၼ် ဝၢႆးလင်သိုၵ်းမၢၼ်ႈယိုတ်းမိူင်းယဝ်ႉ ၼႂ်းပီ 2021 ၼၼ်ႉဝႃႈၼႆၶႃႈ။ ၶၢဝ်ႇငၢဝ်းတွၼ်ႈၼႃႈဝၼ်းမိူဝ်ႈၼႆႉ တေယွၼ်းၵိုတ်းလိုဝ်ႈၵွၼ်ႇၶႃႈ။ ၶၢဝ်ႇမႆႈပွႆႇသဵင်ႁွင်ႈၵၢၼ်ၶၢဝ်ႇမႄႈၶွင်ၼႆႉ တႄႇဝၼ်းၸၼ်တေႃႇထိုင်ဝၼ်းသုၵ်း ၶၢဝ်းၵၢင်ၼႂ် 9 မူင်းၼႆႉ ထွမ်ႇငိၼ်းလႆႈၵူႈဝၼ်းယူႇၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။